မႂ်ႇသုင်ပီႈၼွင်ႉလႄႈ ဢူၺ်းၵေႃႉ ၽူႈပၼ်ႁႅင်းၶႃႈ ၸၢႆးထုၼ်း ၵူႈၵေႃႉၼႆၶႃႈၼေႃႈ။ ၽူပ်ႉထူပ်းၶႃႈ ၶလိပ်ႉၼႆႉတႄႉၵေႃႈ ပေႃးလၢတ်ႈၼမ်ဢဝ်ၶႃႈၼေႃႈ။ ပေႃးဝႃႈၽႂ်ၽွမ်ႉယဝ်ႉၼႆၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၽႂ်ပႆႇလႆႈတဵၵ်းတိတ်းတၢမ်းၼႆၵေႃႈ တိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ တဵၵ်းလၢႆႉ ယဝ်ႉၵေႃႈ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ယဝ်ႉၵေႃႈ ၽူႈၽွမ်ႉၵေႃႈ ၵႂႃႇတူၺ်းၸွမ်းၵၼ်လႄႈၶႃႈ။ လွင်ႈလၢၵ်ႇလၢႆးပႅၵ်ႇပိူင်ႈၼၼ်ႉ ဝႃႈၼၼ် မႃးထႅင်ႈယဝ်ႉၶႃႈ။ ဝၢဝ်း ၼႆၶႃႈၼေႃႈ ပေႃးဝႃႈတေၶိုၼ်ႈလႆႈ ဢမ်ႇလႆႈမႅၵ်ႇၼၵ်းဢဝ်ၶႃႈၼေႃႈ။ ဝၢဝ်း ဢူဝ်ႈ ဢၼ်ပိူၼ်ႈႁဵတ်းမႆႉႁဵတ်းပဵၼ်ၼေႃႈ ၸွင်ႇမၼ်းငၢႆႈမိူၼ်ၼႆ။ ဝၢဝ်း ၼႆႉတႄႉ ဢီႈသင်ဝႃႈ။ ဝၢဝ်း ယင်းတဵမ်မူႇၵူၺ်းၵႃႈ လီဢၢမ်းၸႂ်။ ဝၢဝ်း ဢၼ်ၼႆႉ ဢဝ်ၵႂႃႇၵေႃႈ ဢဝ်ၵႂႃႇၶပ်ႉလႆႈၵမ်းလဵဝ်။ ဝၢဝ်း မိူဝ်ႈလဵဝ်ၼႆႉ ယင်းၵေႃႈငၢႆႈၵႂႃႇမူတ်း။ ဢူဝ်ႈ ဢူဝ်ႈ ပေႃးၸပ်းငၢမ်းၶၢတ်ႇသေလႃႈ။ ဝၢဝ်း ငၢႆႈငၢမ်းယဝ်ႉၵေႃႈ ငၢႆႈငၢပ်ႇ။ ဝၢဝ်း ဢဝ် ဢဝ် ဝၢဝ်း မိူဝ်ႈလဵဝ်ၼႆႉ ယင်းၵေႃႈငၢႆႈၵႂႃႇမူတ်း။ တူၺ်းၶႃႈလူး။ ဝၢဝ်း ၼႆႉၵေႃႈ လီဢၢမ်းမဵဝ်းၵေႃႈ ပေႃးၵူၼ်းလႂ်မႃးႁၵ်ႉတႄႉ။ သိုပ်ႇ ဢေႃႈ ဢူဝ်ႈ လၢႆးမၼ်းငၢႆႈမိူၼ်ၼႆၼႆႉၼေႃႈ။ ၼႆႉၵၼ်ၼႃႇ။ ၵူၼ်းႁဝ်းၵေႃႈ ၶတ်းၸႂ်ႁဵတ်း ဢၼ်ငၢႆႈငၢမ်းငၢႆႈငၢပ်ႇ ဢၼ်မႃးၼႆႉၵၼ်ၼေႃႈ။ ယွၼ်ႉဝႃႈ ပေႃးႁဵတ်းမိူၼ်ၵဝ်ႇ မိူၼ်ယၢင်ႇၼႆႉၵေႃႈ မၼ်းသမ်ႉၵေႃႈ မႅၼ်ႈလုၵ်ႈၶႃႈၼႆႉ ၼႆၶႃႈၼႆႉၼႃႇ။ ဢေႃႈ ဢၼ်ပုၼ်ႈမုင်းႁိူၼ်း ပုၼ်ႈၼႆႉၼႆၵေႃႈလႄႈ ပုၼ်ႈၼႃႇ။ ဢေႃႈ ပိူၼ်ႈႁဵတ်းၼႆလူး ပုၼ်ႈၼႃႇ။ ႁႃး မၼ်းတပ်ႉလႆႈယိပ်းတေဝႃႈ ပဵၼ်ၵွႆး။ ဝၢဝ်း ဢေႃႈ ဢၼ်ပိူၼ်ႈႁဵတ်း ၸွမ်းၽင်ႇၶၢင်ႈတၢင်း ၸွမ်းမၼ်းမိူၼ်ၼႆ။ ဢေႃႈ ပေႃးႁဵတ်းယဝ်ႉ ဢမ်ႇထုၵ်ႇၸႂ် ပေႃးၶႂ်ႈၶိုၼ်းဢဝ်ဢွၵ်ႇၵေႃႈ သမ်ႉမီးၶိူင်ႈထႅင်ႈၼႆၶႃႈဝႃႈၼႆ။ သုတ်းယွတ်ႈ။ ဢေႃႈ ဢူဝ်ႈ ႁဵတ်းၼႆ ၵႄႈတီႈၵၼ်ၼေႃႈ။ ပေႃးယွင်ႈၵမ်းလုၵ်ႈလုၵ်ႈ မၼ်းၵေႃႈဢမ်ႇငၢႆႈငၢႆႈၶႃႈၼေႃႈ။ ဝၢဝ်း လႆႈဝႃႈၶိုၵ်ႉၶႃႈ။ ၵူၼ်းဝူၼ်ႉ ၵူၼ်းႁဵတ်းဢွၵ်ႇမႃးၵေႃႈ ၶႂ်ႈဝႃႈ ယင်းတဵင်ႈဢဝ်ၶႃႈဝႃႈ။ ဢူဝ်ႈ ၽႂ်တိုၵ်ႉတေႁဵတ်းႁိူၼ်းႁဵတ်းယေးၵေႃႈ တူၺ်းပႅဝ်ႉၵႂႃႇယိုင်ႈၸွမ်းၵေႃႈလႆႈၽွင်ႈၵၼ်ၼေႃႈ။ ႁႃး ဢေႃႈ ဢၼ်ပိူၼ်ႈႁဵတ်းၵေႃႇသၢင်ႈ ၶိူင်ႈမတ်ႉလဵၵ်း။ ဝၢဝ်း သိုပ်ႇ ဢေႃႈ မိူဝ်ႈလဵဝ်ၼႆႉ ဢမ်ႇလႆႈဢဝ်ၵူၼ်းမတ်ႉဢဝ်ၶႃႈဝႃႈၼႃႇ။ ဢူဝ်ႈ ယူႇပဵၼ်ယိုဝ်းယႃႈယင်း သိတ်းဢဝ်ၵေႃႈ မၼ်းၵေႃႈလႆႈၶႃႈလႄႈၼႆ။ လၢႆးပိူၼ်ႈသႂ်ႇ လွတ်ႇၾႆးၸွမ်းၼိူဝ်ႁိူၼ်း မၼ်းႁဵတ်းၸိူင်ႉၼႆၵေႃႈ လူဝ်ႇပိူၼ်ႈၼၼ်ႉ။ ဝၢဝ်း ဢေႃႈ ဢၼ်ၼၼ်ႉ တေလူဝ်ႇၵႂႃႇယိူင်ႈမဵဝ်းဢဝ်ဢႃႈ။ ၼႆႉၵေႃႈ ၶုၵ်းၸႂ်လႆႈႁဵတ်းၵျၢင်ႉၵေႃႈ။ ဝၢဝ်း ဢၼ်ၼႆႉ ၽူၼ်ႉသီ။ ဢေႃႈ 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 ဢိူဝ်ႈ။ မၢင်ဢၼ် မဵဝ်းမဵဝ်းၵေႃႈ ဢမ်ႇႁူႉၸၵ်းမဵဝ်းဢေႃႈၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇယၢမ်ႈႁဵတ်း။ ဢၼ်ၼႆႉၵေႃႈ လၢႆးပိူၼ်ႈၵေႃႇသၢင်ႈ။ ဝၢဝ်း ၵိမ်းယၵ်ႉ ဢၼ်ပိူၼ်ႈဝႃႈယူႇၸိူင်ႉၼႆ။ ဢူဝ်ႈ ပေႃးပိူၼ်ႈလူဝ်ႇထုပ်ႉလူဝ်ႇယၢင်ႇၸိူင်ႉၼႆၶႃႈၼေႃႈ။ ဢဝ်ၸိူင်ႉၼႆ ငိပ်ႈပိူၼ်ႈၵေႃႈလႆႈၶႃႈဝႃႈၼႆ။ ဢူဝ်းႁူဝ်း ၽူႈၸၢႆးၵေႃႈလႆႈၵေႃႈ မီးတၢင်းၵတ်ႉၶႅၼ်ႇ ၽၢႆႇမိုဝ်းဝႆးၼႆၶႃႈဝႃႈၼႆ။ ပိူၼ်ႈလႆႈ ၶျိုပ်ႉ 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 ၶျိုပ်ႉ။ ယၢၵ်ႇပဵၼ်သပၢႆႇတိူဝ်ႇမႅၼ်ႇ ဝႃႈၼႆ။ ဢူဝ်း ဢေႃႈ ဢေႃႈ မၼ်းငၢႆႈၸိူင်ႉၼႆၼႆႉၼေႃႈ။ ဢၼ်ၼႆႉယင်းဝႃႈ။ ဢူဝ်း ၽၢႆႇၵျႃႉ ဝၢဝ်း။ ဢေႃႈ ဢၼ်ပိူၼ်ႈႁဵတ်းၽၵ်းတူႁိူၼ်းၼေႃႈ ၵျွင်းသီမိူၼ်ၽူၼ်ႉဢဝ်ၼႆၵူၺ်း။ ဝၢဝ်း ၼမ်ႉမႆႉပီႈႁၼ်ၶႅမ်ႉ။ ဝၢဝ်း ဢူဝ်း သုတ်းယွတ်ႈ။ ဝၢဝ်း ၽူႈၸၢႆးၵေႃႉၼႆႉတႄႉ ၶိူင်ႈဢီႈသင်တႄႉ ဢမ်ႇလူဝ်ႇၼႆဝႃႈၼႆ ၵွၼ်းပေႃႉၵေႃႈလႆႈၼႆဝႃႈ မိုင်း ဢူဝ်း လႆႈတႄႉ။ ဢေႃႈ ပိူၼ်ႈလႆႈဢဝ်ၵူၼ်းထွႆဢဝ်ၶႃႈ မိူဝ်ႈလဵဝ် ပိူၼ်ႈဢဝ်ႁဵတ်းၼႆၵေႃႈ ဢူဝ်း ဢဝ်လွတ်ႇသႂ်ႇၼႆၵေႃႈလူင်။ ၶျိပ်ႉ ဢူဝ်း ဢူဝ်း ဢေႃႈ ဢိူဝ်ႈ ဢိူဝ်ႈ မၼ်းငၢႆႈၸိူင်ႉၼႆၼေႃႈ ၼေႃႈ။ ဢေႃႈ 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 လၢႆးမၼ်းၵေႃႈ ၶႂ်ႈၸႂ်တႄႉ။ ဝၢဝ်း ႁူးႁူး ဢေႃႈ ဢၼ်ပိူၼ်ႈပဵၼ်ႁၢင်ႈမႃးဢုတ်ႇၶပ်ႉၵူၺ်းၵႃႈ ပိူၼ်ႈၼမ်ဢဝ်ယၢင်ႇ ဢဝ်မႄႈဢဝ်ယၢင်ႇ ထႄႉဢဝ် ၶိူင်ႈတတ်းလဵၵ်းၼႆႉ လူဝ်ႇၼႆၶႃႈ ဢၼ်ၼႆႉမၼ်းၸႂ်ႈ မၼ်းပႄႉၾႆးၾႃႉၼႃႇၼႆၶႃႈၼေႃႈ။ ဝၢဝ်း ဢေႃႈ ဢေႃႈ လၢႆးပိူၼ်ႈၶဵၼ် မီးၵိမ်းဢွၼ်ႇဢၼ်ၵေႃႈလႆႈ ၸိုပ်ႉ ဝႃႈ ဢၼ်ၼႆႉပဵၼ်ဢီႈသင်ၼေႃႈ မိူၼ်ၶိူင်ႈပေႃႉထုၼ် ဢၼ်ပေႃႉထုၼ်ၼႂ်းမိူင်းႁဝ်းဝႆႉ။ ဢေႃႈ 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 လၢႆးမၼ်းၵေႃႈ ပိူၼ်ႈႁဵတ်းၼႆၵေႃႈလူး၊ ဢမ်ႇၸႂ်ႈဝႃႈ ပိူၼ်ႈၶပ်ႉဢဝ်ၵပ်းဢၼ်ၵပ်းဢၼ်ၶွင်ပိူၼ်ႈၼၼ်ႉၼႃႇ။ ၼႆႉတႄႉ ဢမ်ႇၸႂ်ႈပုၼ်ႈ ဢမ်ႇၸႂ်ႈမႄႈ ဢဝ်ၸႂ်ႈလဵၵ်းႁႂ်ႈၼၼ်ႉဢဝ်ၼေႃႈ။ ဢီႈဝႃႈ။ ဢေႃႈ ဢေႃႈ ၶႂ်ႈဝႃႈၶိုၵ်ႉတႄႉ။ မၼ်းလီၸိူင်ႉၼႆၼၼ်ႉၼႃႇၼေႃႈ။ ဢီႈဝႃႈ ပွၼ်ႇပိူၼ်ႈလၢႆးႁဵတ်း လၢႆးႁဵတ်းမေႃႈမိူင်းၵိုင်။ ဝၢဝ်း ဢူဝ်ႈ မၼ်းၵႅၼ်ႇၶႃႈ မၼ်းၵႅၼ်ႇဝႃႈၼၼ်လႄႈဝႃႈ။ ဢူဝ်းႁူဝ်း လႆႈဝႃႈသုတ်းယွတ်ႈ။ ဝၢဝ်း ပွၼ်ႇပိူၼ်ႈတတ်းၶူၼ်မႃဢဝ်မႃး။ ဝၢဝ်း ႁူႉဝႃႈၶိူင်ႈၶႅမ်ႉၵေႃႈ မၼ်းသမ်ႉႁႅင်းဝႃႈၼၼ်ဝႃႈ ထွတ်ႇဢၼ်သႂ်ႇဢၼ်ႁႂ်ႈၼၼ်ဝႃႈ။ ဢူဝ်းႁူဝ်း ၸိုပ်ႉ ၸိုပ်ႉ ဢၼ်ၼႆႉ တီႈႁႅင်းတဵမ်ႁူဝ် ႁဵတ်းမၢၵ်ႇဢုတ်ႇ ဢၼ်ဝၢင်းယူႇၼႆႉၵေႃႈ။ ၵႂႃႇဝၢင်းၵေႃႈ ပဵၼ်ၵွၼ်ႈ ဢူဝ်း။ ဢေႃႈ ဢၼ်တတ်းၵႂႃႇပိူင် ဢူဝ်း ငၢႆႈပီႈၸႃႉ။ မၢင်ဢၼ်မၢင်မဵဝ်းၵေႃႈ ဢမ်ႇယၢမ်ႈႁၼ်ၵဝ်ၶႃႈၼေႃႈ။ ဢေႃႈ လၢႆးပိူၼ်ႈယွမ်ႉသီမၼ်း ႁဵတ်းၼႆၵေႃႈလႆႈ ပေႃးၼၼ် ႁႂ်ႈမိူၼ်ၽွင် ႁႂ်ႈမိူၼ်ၼမ်ႉဢီႈသင်ဝႃႈ။ မၼ်းငၢႆႈၸိူင်ႉၼႆၼေႃႈၼေႃႈ။ ဢေႃႈ ငၢႆႈတႄႉ ငၢႆႈတႄႉ။ ႁႂ်ႈ ဢူဝ်ႈ ဝၢဝ်း။ ဢေႃႈ ငႅၼ်ႇၽႂ်ငႅၼ်ႇမၼ်း၊ ၽႂ်ငႅၼ်ႇလီၵေႃႈ ႁဵတ်းငၢႆႈ။ ၽႂ်ၶႂ်ႈၸၢမ်းယိူင်ႈတူၺ်းၵေႃႈ ယိူင်ႈလႆႈၼႃႇၶႃႈၼေႃႈ။ ဝၢဝ်း ၼႆႉၵေႃႈ လႆႈဝႃႈ ၽီမိုဝ်းလီပႅတ်ႈၸႃႉ။ ပဵၵ်ႉသမ်ႉဝႃႈ ၶိတ်ႇဝႆႉၵေႃႈ ပေႃးၽီမိုဝ်းဢမ်ႇလီတႄႉ မၼ်းၵေႃႈ မိူၼ်ၼၼ်ၵေႃႈၶႃႈၼႃႇ။ ႁိူၼ်းႁဝ်းၼႆႉ ၸမ်ၽင်ႇတၢင်းၼႃႇလႃႈ၊ ပေႃးၶၢဝ်းၼႆႉမႃးၼႆ ပေႃးၵႂႃႇလမ်ၽိတ်းဢဝ်ၼႆႉ။ ဝၢဝ်း ဝၢဝ်း။ ဢူဝ်းႁူဝ်း ႁဵတ်းၵေႃႈလႅပ်ႈလီ ႁဵတ်းတူၺ်းၵေႃႈသမ်ႉလီတူၺ်း။ ငဝ်းဝတ်း ႁႃး ဢေႃႈ ငၢၼ်းသီႇလပႃႇ ဢၼ်ပိူၼ်ႈဝၢင်းယဝ်ႉၼႆႉ။ ဢေႃႈ လႆႈဝႃႈ ၶိုၵ်ႉတိင်ႇဢဝ်ၼေႃႈ။ ၽႂ်ၶႂ်ႈၸၢမ်းတူၺ်းၶႃႈ။ ၵွၼ်ႇမႃး ဢေႃႈ ဢူဝ်ႈ လႆႈၵမ်ႈၼမ်လီၶႃႈၼေႃႈ။ ပေႃးဢဝ်ၼိုင်ႈဢၼ်ဢွၼ်ႇဢိတ်း ဢၼ်ပိူၼ်ႈၵႆႉႁဵတ်းၼႆႉ မၼ်းလႆႈၼိုင်ႈဢိတ်းၵေႃႈလႆႈၶႃႈၼႆႉၼႃႇ။ ဝၢဝ်း သုတ်းယွတ်ႈ ဝၢဝ်း။ ပိူၼ်ႈႁဵတ်းတၢင်းမိူဝ်ႈလဵဝ်တႄႉ မၼ်းၵေႃႈငၢႆႈ။ ဝၢဝ်း မီးလုၵ်ႈၵိင်ႇၵိင်ႇၵႂႃႇၸွမ်းႁႂ်ႈၵေႃႈငၢႆႈၶႃႈလႄႈၼႄႇ။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းယဝ်ႉၶႃႈၼေႃႈ။ ပေႃးဝႃႈၽႂ်လႆႈၸႂ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ပၼ်ႁႅင်းၸႂ်ၽွင်ႈၶႃႈ။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မွၵ်ႈၼႆႉၵူၺ်းၵွၼ်ႇၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ်။ မႂ်ႇသုင်ၶႃႈ။